ၸဝ်ႈႁဝ်း မီးသထေးႁိူၼ်းၼိုင်ႈၼေႃႈ မီးပၸ်ႉၸီးဢုတ်ႉၸႃႇ 40 ၵုတ်ႉတိၼေႃႈ မီးပၸ်ႉၸီးဢုတ်ႉၸႃႇ 40 ၵုတ်ႉတိ။ ၵမ်းၼႆႉ ဢၼ်ပဵၼ်ၶူဝ်းငိုၼ်းၶူဝ်းၶမ်းမၼ်းၸိူဝ်းၼၼ်ႉ တေလႆႈဝႃႈ ယွၼ်ႉပိူဝ်ႈၵၢမ်ႇၵုသူဝ်ႇမၼ်းၵေႃႈ ဢမ်ႇႁူႉၼေႃႈ။ ၸင်ႇဝႃႈ မၢင်ပွၵ်ႈ ၵုသူဝ်ႇၵၢမ်ႇ မၼ်းထိုၵ်ႈႁဝ်း ဢမ်ႇထိုၵ်ႈႁဝ်းၼႆ မၼ်းမီးထႅင်ႈၼေႃႈ ၶူဝ်းငိုၼ်းၶူဝ်းၶမ်း။ မၢင်ပွၵ်ႈၵေႃႈ ၶမ်းၼႆႉ ယဵၼ်းပဵၼ်ထၢၼ်ႇမီးၵႂႃႇၵေႃႈ မၼ်းမေႃမီးၼေႃႈ။ ပေႃးဝႃႈ ၵၢမ်ႇႁဝ်းဢမ်ႇထိုၵ်ႈမႃးၼႆ ၶမ်းၵေႃႈ ၸၢင်ႈမေႃယဵၼ်းပဵၼ်ထၢၼ်ႇမီး။ ပေႃးမၼ်းထိုၵ်ႈမႃး ၵုသူဝ်ႇၵၢမ်ႇမၼ်း ၽၢၼ်ႇပဵၼ်မႃးသမ်ႉ တူဝ်ထၢၼ်ႇမီး ၾၢင်ႉထႆၼႂ်းၼႃးၸိူဝ်းၼႆႉၵေႃႈ ယင်းၸၢင်ႈပဵၼ် ယဵၼ်းပဵၼ်တႅင်ၶမ်းမႃးၼေႃႈ။ ဢၼ်ပဵၼ်သထေးႁိူၼ်းၼႆႉသမ်ႉ ၶူဝ်းငိုၼ်းၶူဝ်းၶမ်းမၼ်း 40 ၵုတ်ႉတိၼႆႉ ယဵၼ်းပဵၼ်ထၢၼ်ႇမီးၵႂႃႇ။ ႁဵတ်းၼၼ်သေ မၼ်းၵေႃႈမီးလွင်ႈတုၵ်ႉၶၶၢၼ်ၸႂ် လိူတ်ႇမႆႈ။ ၵမ်းၼႆႉသမ်ႉ ၶိုၼ်းမီးဢူၺ်းၵေႃႉမၼ်းၵေႃႉၼိုင်ႈ မႃးပၼ်တၢင်းၶႆႈၸႂ်မၼ်း။ တေႁဵတ်းႁိုဝ်ၼႆ ႁႂ်ႈၶိုၼ်းမီးၶူဝ်းငိုၼ်းၶူဝ်းၶမ်းၸိူဝ်းၼႆႉ ၸင်ႇဝႃႈမၼ်းလူဝ်ႇမီးၵေႃႉဢၼ်ထိုၵ်ႈၼေႃႈ၊ လူဝ်ႇမီးၵေႃႉဢၼ်ထိုၵ်ႈ မၼ်းၸင်ႇၶိုၼ်းႁၢပ်ႇဢဝ်ၸိူဝ်း ၶူဝ်းငိုၼ်းၶူဝ်းၶမ်း ဢၼ်ယဵၼ်းပဵၼ်ထၢၼ်ႇမီးၵၼ်ၼၼ်ႉ ၶိုၼ်းၵႂႃႇၶၢႆ တီႈၼႂ်းၵၢတ်ႇၵႂႃႇပၢႆးၶၢႆၼေႃႈ။ ၵေႃႉၼၼ်ႉၶိုၼ်းပၼ်တၢင်းၶႆႈၸႂ်မၼ်း။ ပေႃးပိူၼ်ႈမႃးထၢမ်မႂ်းဝႃႈ မႂ်းၶၢႆသင်ၼႆၵေႃႈ မၢင်ၸိူဝ်းတေမႃးတူင်ႉတၵ်ႉဝႃႈ ႁႅင်းပိူၼ်ႈၶၢႆသိူဝ်ႈၶူဝ်း ၶၢႆၶဝ်ႈၼမ်ႉတၢင်းၵိၼ် ဝႆႉသမ်ႉမႃးၶၢႆထၢၼ်ႇ။ ဢၼ်ၼၼ်ႉၵေႃႈဝႃႈ ႁဝ်းလၢတ်ႈဝႃႈ မိူၼ်ၼင်ႇႁဝ်း မိူၼ်ၼင်ႇမႂ်းႁၼ်ၼၼ်ႉယဝ်ႉ ၵေႃႈၶၢႆသင်ၵေႃႈၼႆ။ မၢင်ၵေႃႉသမ်ႉတေမႃးတူၺ်းထၢၼ်ႇၼၼ်ႉလႄႈ ယဵၼ်းပဵၼ်တူၺ်းႁၼ်ၶမ်းၵႂႃႇၵေႃႈတေမီး။ ပေႃးၵေႃႉသေၵေႃႉၵေႃႉၶိုၼ်းမႃးဝႃႈ ပိူၼ်ႈၶၢႆၶူဝ်းၶၢႆၶွင် ၶၢႆၶဝ်ႈၼမ်ႉတၢင်းၵိၼ် မႂ်းသမ်ႉမႃးၶၢႆၶမ်းၼႆ ပေႃးၵေႃႉဢၼ်မႃးတၵ်ႉဝႃႈ မႂ်းၶၢႆၶမ်းၼၼ်ႉ ၶႅၼ်းတေႃႈၸႂ်ႉမၼ်း ဢဝ်မိုဝ်းမၼ်းဝၵ်ႉၶမ်းၼၼ်ႉသေ မႃးသႂ်ႇပၼ်ၼႂ်းမိုဝ်းမႂ်းလႃႈ ၼႆဝႃႈ။ ဢၼ်ပဵၼ်ထၢၼ်ႇမီးၼၼ်ႉ တေယဵၼ်းပဵၼ်ၶမ်းမႃးယဝ်ႉၼႆ။ ၸင်ႇဝႃႈ မၼ်းထိုၵ်ႈၵေႃႉလႂ်ၵေႃႈ မၼ်းတေၶိုၼ်းယဵၼ်းပဵၼ်ၶမ်းၵၼ်ၼၼ်ႉၼႃႇ။ ႁဵတ်းၼၼ်သေ ဢၼ်ပဵၼ်သထေးၵေႃႉၼႆႉၵေႃႈ မၼ်းၵႂႃႇႁဵတ်းၸွမ်း ဢဝ်ထၢၼ်ႇမီးၵႂႃႇၶၢႆၼႂ်းၵၢတ်ႇ။ ပေႃးမၼ်းၶၢႆယူႇၸိူင်ႉၼၼ်ၵေႃႈ မၢင်ၸိူဝ်းမႃးတၵ်ႉဝႃႈ ပဵၼ်ထၢၼ်ႇမီးဝႃႈ။ ၵမ်းၼႆႉ ထိုင်ၶိုၼ်းမီးၼၢင်းသၢဝ်ဢွၼ်ႇၵေႃႉၼိုင်ႈ သမ်ႉၶိုၼ်းမႃးတၵ်ႉဝႃႈ ၶိင်းႁဝ်းႁဵတ်းသင် သမ်ႉမႃးၶၢႆၶမ်းယူႇတီႈၼႆႈ၊ ပိူၼ်ႈၶၢႆၶဝ်ႈၼမ်ႉတၢင်းၵိၼ် ၶၢႆၶူဝ်းၼုင်ႈတၢင်းဝႆႈ၊ ၶိင်းႁဝ်းသမ်ႉမႃးၶၢႆၶမ်း။ ၵမ်းၼႆႉ ပေႃးမီးဢၼ်ၼၼ်ႉမႃးလၢတ်ႈၼႆ ဢၼ်ပဵၼ်သထေး ၸင်ႇၶိုၼ်းဝႃႈ မီးလႂ်လႃႇၶမ်း။ မၼ်းၵေႃႈ ၸင်ႇၶိုၼ်းဝၵ်ႉမႃး သႂ်ႇပၼ်ၼႂ်းမိုဝ်းသထေး ၽိူဝ်ႇမႃးတူၺ်းၵေႃႈ သမ်ႉပဵၼ်ၶမ်းၵႂႃႇ။ ၸင်ႇဝႃႈ ဢေႃႈ ၵေႃႉၼႆႉ မၼ်းထိုၵ်ႈယဝ်ႉၼႆၼႃႇ၊ မၼ်းၶမ်းဢၼ်ၼႆႉ ထိုၵ်ႈၵေႃႉၼႆႉယဝ်ႉ။ ၸင်ႇဝႃႈ ဢၼ်ပဵၼ်တႆးၵေႃႉမၼ်းၼၼ်ႉၵေႃႈ လၢတ်ႈၼႄမၼ်းဝႆႉဝႃႈ ပေႃးဝႃႈ ၵေႃႉလႂ်မႃးတၵ်ႉဝႃႈ ပဵၼ်ၶမ်းၼႆၵေႃႈ သင်ဝႃႈပဵၼ်ၼၢင်းသၢဝ်ၼႆၵေႃႈ ဢဝ်ၵူပ်ႉၵူႈၵၼ်တင်းလုၵ်ႈၸၢႆးမႂ်းၵမ်းလဵဝ်လႄႈ၊ သင်ဝႃႈပဵၼ်ၵူၼ်းၸၢႆးၼႆၵေႃႈ ဢဝ်ၵူပ်ႉၵူႈၵၼ်တင်းလုၵ်ႈယိင်းမႂ်းလႄႈၼႆ ဝႃႈလၢတ်ႈမၼ်းဝႆႉၸိူင်ႉၼၼ်။ ၵမ်းၼႆႉ ဢၼ်ပဵၼ်ၼၢင်းသၢဝ် ဢၼ်ႁွင်ႉၸိုဝ်ႈဝႃႈ ၵိသႃႇၵေႃးတမီႇၼႆႉ သမ်ႉၶိုၼ်းမႃးတၵ်ႉမႅၼ်ႈဝႃႈပဵၼ်ၶမ်းၼႆလႄႈ သထေးၵေႃႉၼႆႉၵေႃႈ ဢဝ်ၵူပ်ႉၵူႈၵၼ်တင်းလုၵ်ႈၸၢႆးမၼ်းၼႆႉ ၸီႉၸိမ်ႇဢုတ်ႉၸႃႇမၼ်းၼၼ်ႉၵေႃႈ ဢၢပ်ႈပၼ် ဢၼ်ပဵၼ်ၶႃၽူဝ်မေးၵၼ်ၼေႃႈ။ ႁဵတ်းၼၼ်သေယဝ်ႉ ၵမ်းၼႆႉ ဢၼ်ပဵၼ်ၼၢင်းၵိသႃႇၵေႃးတမီႇၼႆႉ ယူႇၸွမ်းတင်းၸဝ်ႈၽူဝ်မၼ်းၼႆလႄႈ ႁိုင်မႃးၵေႃႈ ၸပ်းသၼ်ထေႇမႃးၼေႃႈ၊ ၸပ်းသၼ်ထေႇ 9 လိူၼ် 10 လိူၼ်ယဝ်ႉဢေႃႈ ၶိုၼ်းၵိူတ်ႇလုၵ်ႈမႃး။ ၽိူဝ်ႇၵိူတ်ႇလုၵ်ႈမႃးယဝ်ႉ ဢမ်ႇပေႃးႁိုင်သင် ၵမ်းၼႆႉ လုၵ်ႈၸၢႆးမၼ်းၼႆႉ သမ်ႉၶိုၼ်းသိင်ႇၵၢမ်ႇသုတ်းမူၼ်ႈၵၼ်။ ပေႃးဝႃႈ လုၵ်ႈၸၢႆးမၼ်း သိင်ႇၵၢမ်ႇသုတ်းမူၼ်ႈယဝ်ႉၼႆၵေႃႈ မၼ်းပဵၼ်လွင်ႈလိူတ်ႇလွင်ႈမႆႈဢႃႈ ၵမ်းၼႆႉ မၼ်းဢမ်ႇယွမ်းႁပ်ႉလႆႈသၽႃႇဝၼေႃႈ။ မၼ်းၵေႃႈ ဢမ်ႇတွၼ်ႉႁူႉၵူၼ်းႁဝ်းမေႃတၢႆၼေႃႈ၊ ၵွပ်ႈပိူဝ်ႈမၼ်းပႆႇယၢမ်ႈၵိူတ်ႇလုၵ်ႈ လွင်ႈဝႃႈမၼ်း ဢႃႇယုလုၵ်ႈဢွၼ်ႇၵေႃႈ မၼ်းမေႃသိင်ႇမေႃတၢႆ ၸိူင်ႉၼႆ မၼ်းၵေႃႈ ဢမ်ႇပႆႇယွမ်းႁပ်ႉလႆႈ။ ၵမ်းၼႆႉ ပိူဝ်ႈပိူၼ်ႈတေဢဝ်သၢင်းၸူဝ်ႇၵေႃႈ မၼ်းဢမ်ႇပၼ်သၢင်းၸူဝ်ႇၼေႃႈ။ မၼ်းဝႃႈ ၵဝ်တေၵႂႃႇႁႃယႃႈယႃမႃး ယႃလုၵ်ႈဢွၼ်ႇၵဝ်ၵေႃႉၼႆႉ ႁႂ်ႈမၼ်းပေႃးႁၢႆၶိုၼ်းၼႆ။ မၼ်းပႆႇၶၢမ်ႇယွၼ်ႇၼေႃႈ။ မၼ်းဝႃႈ မၼ်းတင်းထၢင်ႇဝႃႈ တေယႃလႆႈ တေမီးယႃႈယႃမၼ်း ႁႂ်ႈလုၵ်ႈၸၢႆးမၼ်းၼႆႉ ၶိုၼ်းၶီႈ ၶိုၼ်းလိပ်းဝႃႈ။ မၼ်းၵေႃႈထၢမ်ၽႂ်ၵေႃႈဝႃႈ ဢမ်ႇမီးယႃႈယႃမၼ်း။ ၵမ်းၼႆႉ မၢင်ၸိူဝ်းၵေႃႈ ပွင်ႉမၼ်းဝႃႈ ဢေႈ ၼႆႉမႂ်းယွင်ႇယဝ်ႉႁႃႉ၊ ပဵၼ်ၵူၼ်းယွင်ႇႁႃႉ၊ ၵူၼ်းတၢႆၼႆႉ တေႁႂ်ႈမီးယႃႈယႃမၼ်းၼႆၼႃႇ။ ၵမ်းၼႆႉ သမ်ႉၶိုၼ်းမီး ၵူၼ်းမီးတၢင်းႁူႉၵေႃႉၼိုင်ႈၼေႃႈ၊ ၽူႈမီးပိင်ႇၺႃႇၵေႃႉၼိုင်ႈ ၸင်ႇၶိုၼ်းဝႃႈ ဢူဝ်း ဢေႈ ဢွၼ်ႇၼႆႉ မၼ်းပႆႇယၢမ်ႈၵိူတ်ႇလုၵ်ႈ မၼ်းပႆႇႁူႉလွင်ႈသၽႃႇဝ လွင်ႈတၢႆၼႆၼႆႉ ၸင်ႇၶိုၼ်းလၢတ်ႈၼႄမၼ်းဝႃႈ ၵဝ်ႁူႉဢိူဝ်ႈ ၼႆဝႃႈ လွၵ်းလၢႆးယႃႈယႃ တႃႇတေယႃလုၵ်ႈဢွၼ်ႇၼႆႉ လီၶိုၼ်း။ ၸႂ်ႈႁႃႉၼႆ လၢတ်ႈၼႄလူး ပေႃးၼၼ်ၼႆ ပဵၼ်ၽႂ်ႁူႉ ၼႆဝႃႈ။ မၼ်းၸင်ႇၶိုၼ်းဝႃႈ မီးၽြႃးပဵၼ်ၸဝ်ႈဢိူဝ်ႈ ၼႆဝႃႈ ဢၼ်တေႁူႉ ယႃႈယႃ တႃႇတေယႃၵူၼ်းတၢႆလီၶိုၼ်းၼႆႉ မီးၽြႃးပဵၼ်ၸဝ်ႈဢိူဝ်ႈ ၵႂႃႇၸူးၽြႃးပဵၼ်ၸဝ်ႈလႄႈ ၼႆ ၸင်ႇဝႃႈ ၶိုၼ်းၸီႉၼႄ ၵႂႃႇတီႈၽြႃးပဵၼ်ၸဝ်ႈ။ ပေႃးၸီႉၼႄမၼ်းၵႂႃႇၸိူင်ႉၼၼ် မၼ်းၵေႃႈ တင်းႁွပ်ႇလုၵ်ႈဢွၼ်ႇမၼ်းလႄႈ ဢဝ်ၵႂႃႇဝၢင်းတီႈၽၢႆႇၼႃႈၽြႃးပဵၼ်ၸဝ်ႈ ဢၢႆႈဝႃႈ လႆႈငိၼ်းဝႃႈ ၽြႃးပဵၼ်ၸဝ်ႈႁဝ်း မီးယႃႈယႃ ယႃၵူၼ်းတၢႆၼႆၶႃႈဢေႃႈ ၼႆ ၶႅၼ်းတေႃႈယႃပၼ်လုၵ်ႈဢွၼ်ႇႁဝ်း ၶႃႈႁဝ်းၼႆႉသေၵမ်းၶႃႈ ၼႆၼေႃႈ။ ၽြႃးပဵၼ်ၸဝ်ႈ ၸင်ႇၶိုၼ်းဝႃႈ ၵဝ်ႁူႉဢိူဝ်ႈ ယႃႉယႃမၼ်းၼႆႉ တေလႆႈႁဵတ်းႁိုဝ်ၶႃႈ။ ၽြႃးပဵၼ်ၸဝ်ႈ ၸင်ႇၶိုၼ်းဝႃႈ မႂ်းၵႂႃႇဢဝ်မႃး ၾၼ်းၽၵ်းၵၢတ်ႇၼႆဝႃႈ။ ဢဝ်သင်ၵေႃႈ ၾၼ်းၽၵ်းၵၢတ်ႇ။ ၵႂႃႇဢဝ်မႃးၾၼ်းၽၵ်းၵၢတ်ႇ ၵူၺ်းၵႃႈ သမ်ႉလူဝ်ႇလႆႈပဵၼ်ႁိူၼ်း ဢၼ်ဢမ်ႇတွၼ်ႉမီးၵူၼ်းတၢႆသေပွၵ်ႈၼၼ်ႉၼႆဝႃႈၼႃႇ။ ႁိူၼ်းဢၼ်ဢမ်ႇမီးၵူၼ်းတၢႆသေပွၵ်ႈၼၼ်ႉ လူဝ်ႇပဵၼ်ယႃႉ ၾၼ်းၽၵ်းၵၢတ်ႇႁိူၼ်းၼၼ်ႉ။ မၼ်းၵေႃႈ ၵွပ်ႈပိူဝ်ႈမီးၸႂ်မႅတ်ႉတႃႇၼိူဝ်လုၵ်ႈၸၢႆးမၼ်း ႁၵ်ႉၼိူဝ်လုၵ်ႈၸၢႆးမၼ်းၼႆလႄႈ ၸွမ်းၼင်ႇၽြႃးပဵၼ်ၸဝ်ႈသွၼ်ၼႄၼၼ်ႉၼႆၵေႃႈ မၼ်းၵေႃႈၶတ်းၸႂ် ၵႂႃႇထၢမ်ၵူႈႁိူၼ်း ၵႂႃႇယွၼ်းၾၼ်းၽၵ်းၵၢတ်ႇ။ ၵႂႃႇထၢမ်ႁိူၼ်းၼႆၵေႃႈ ၾၼ်းၽၵ်းၵၢတ်ႇတႄႉ မီးယူႇၵူႈႁိူၼ်းၼႃႇၼေႃႈ မီးယူႇ။ ၵူၺ်းၵႃႈ ၶိုၼ်းထၢမ်ဝႃႈ ၸွင်ႇယၢမ်ႈမီးၵူၼ်းဢၼ်တၢႆၼႂ်းႁိူၼ်းၼႆႉသေၵေႃႉၵေႃႉၼႆ သမ်ႉႁိူၼ်းၼႆၵေႃႈဝႃႈ မီးဢိူဝ်ႈၼေႃႈ။ မၢင်ႁိူၼ်းၵေႃႈ ပူႇႁဝ်းၼၢႆးႁဝ်း ယႃႈႁဝ်းသိင်ႇၵႂႃႇ၊ မၢင်ႁိူၼ်းၵေႃႈ ဢူႈမႄႈႁဝ်းသိင်ႇၵႂႃႇ၊ မၢင်ႁိူၼ်းၵေႃႈ ပီႈဢၢႆႈၼွင်ႉၸၢႆးႁဝ်းသိင်ႇၵႂႃႇ၊ မၢင်ႁိူၼ်းၵေႃႈ လုၵ်ႈလၢင်းႁဝ်း ယၢမ်ႈသိင်ႇၵႂႃႇဢိူဝ်ႈၼႆ ထၢမ်ႁိူၼ်းၼႆၵေႃႈ ယၢမ်ႈမီးၵူၼ်းတၢႆၵူႈႁိူၼ်းၵူႈႁိူၼ်း။ ႁဵတ်းၼၼ်သေယဝ်ႉၼႆ မၼ်းပေႃးၶႂ်ႈၸွတ်ႇတင်းဝၢၼ်ႈတင်းသူၼ်ၼႆ ၾၼ်းၽၵ်းၵၢတ်ႇတီႈႁိူၼ်းဢၼ်ဢမ်ႇမီးၵူၼ်းတၢႆၼၼ်ႉ မၼ်းလႆႈမႃးၼေႃႈ။ ၵမ်းၼႆႉ မၼ်းၸင်ႇၶိုၼ်းမႃးဝူၼ်ႉၼႂ်းၸႂ်မၼ်း ဝူၼ်ႉၼႂ်းၸႂ်မၼ်း မၼ်းၶိုၼ်းပွင်ႇၸႂ်သၽႃႇဝမၼ်းၵႂႃႇၼေႃႈ။ ၶိုၼ်းဝႃႈ ဢူဝ်ႈ ၵဝ်ၵူၺ်းထၢင်ႇဝႃႈ လုၵ်ႈၸၢႆးၵဝ်ၵူၺ်းၼႆႉတၢႆ ဢၵျွင်းဝႃႈ ၼႂ်းဝၢၼ်ႈၼႂ်းသူၼ် ၼႂ်းမိူင်းၸိူဝ်းၼႆႉ ႁိူၼ်းလႂ်ၵေႃႈ ပိူၼ်ႈမီးၵူၼ်းတၢႆယူႇၵူႈႁိူၼ်းႁိူၼ်း။ ၸင်ႇဝႃႈ လွင်ႈတၢႆၼႆႉ ဢၵျွင်းဝႃႈ မၼ်းမီးယူႇတင်းၼမ် မၼ်းပဵၼ်သၽႃႇဝၶွင်ၵူၼ်းႁဝ်းဢိူဝ်ႈၼႆ။ ၵမ်းၼႆႉ မၼ်းၶိုၼ်းပွင်ႇၸႂ်သၽေႃးဢၼ်ၼႆႉမႃး မၼ်းယွမ်းႁပ်ႉၵႂႃႇ။ ပေႃးမၼ်းယွမ်းႁပ်ႉသၽႃႇဝမၼ်းၵႂႃႇၵေႃႈ လွင်ႈလိူတ်ႇလွင်ႈမႆႈမၼ်းၵေႃႈ ယွမ်းၵႂႃႇ မၼ်းၸင်ႇၶိုၼ်းပွၵ်ႈမႃးၸူးတီႈၽြႃးပဵၼ်ၸဝ်ႈ။ ပေႃးပွၵ်ႈမႃးၸူးတီႈၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၶိုၼ်းထၢမ်ဝႃႈ ၾၼ်းၽၵ်းၵၢတ်ႇတီႈႁိူၼ်းၵူၼ်းဢမ်ႇတၢႆၼၼ်ႉ လႆႈမႃးယူႇႁႃႉၼႆ။ မၼ်းၵေႃႈၶိုၼ်းဝႃႈ ဢမ်ႇလႆႈၶႃႈၼႆ။ မီးၵူၼ်းတၢႆၵူႈႁိူၼ်းၵူႈႁိူၼ်းၶႃႈဢေႃႈၼႆ။ ၽြႃးပဵၼ်ၸဝ်ႈၵေႃႈၶိုၼ်းသိုပ်ႇၶႆႈၼႄမၼ်း ၸႂ်ႈယဝ်ႉၼႆ ၵူၼ်းႁဝ်းၼႆႉ မၼ်းပဵၼ်သၽႃႇဝ ပေႃးဝႃႈၵိူတ်ႇမႃးၼႆၵေႃႈ တိုၼ်းတေလႆႈတၢႆယူႇယဝ်ႉ။ တၢႆၸဝ်ႉတၢႆၸဵဝ်း ဢၼ်ဝႃႈၼၼ်ႉ တိုၼ်းမီးယူႇႁင်းၽႂ်ႁင်းမၼ်း။ ၸင်ႇဝႃႈ သၽႃႇဝလွင်ႈတၢႆၼႆႉ မၼ်းမီးဝႆႉလႄႈ ႁဝ်းသၢၼ်ၶတ်းမၼ်းၵေႃႈ မၼ်းဢမ်ႇလႆႈ၊ ႁဝ်းထဵင်မၼ်းၵေႃႈ မၼ်းဢမ်ႇလႆႈ၊ ႁဝ်းဢမ်ႇၶႂ်ႈႁူပ်ႉ ဢမ်ႇၶႂ်ႈႁၼ်ၼႆၵေႃႈ မၼ်းဢမ်ႇလႆႈၼႆ။ သၽႃႇဝလွင်ႈတၢႆ မၼ်းမီးဝႆႉ။ ၸင်ႇဝႃႈ ဢၼ်ႁဝ်းႁဵတ်းၵၢၼ်ၽြႃးၼႆႉ ဢၼ်ၽြႃးပဵၼ်ၸဝ်ႈႁဝ်း သင်ႇသွၼ်ပၼ်ႁဝ်းၼႆႉ ပွင်ႇဝႃႈ ႁႂ်ႈႁဝ်းမေႃယွမ်းႁပ်ႉသၽႃႇဝမၼ်း။ ပေႃးႁဝ်းမေႃယွမ်းႁပ်ႉသၽႃႇဝမၼ်းၼႆၸိုင် ႁဝ်းတေဢမ်ႇဢဝ်မႃးပဵၼ်လွင်ႈတိူဝ်ႉၸႂ်ၶၢၼ်ၸႂ်ႁဝ်းယဝ်ႉၼႆ။ ၽြႃးပဵၼ်ၸဝ်ႈႁဝ်း တြႃးပၼ်မၼ်း ပွတ်းဢွၼ်ႇတွၼ်ႈၼိုင်ႈတီႈၼၼ်ႈလႄႈ မၼ်းၶိုၼ်းပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၵႂႃႇၼႆ။ ပဵၼ်သင်ၶႃႈဢေႃႈ။ ႁူႉႁၼ်တြႃး ပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ။ ပေႃးဝႃႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၼႆၵေႃႈ ၵတိလွင်ႈတေၵိူတ်ႇထဝ်ႈပဵၼ်တၢႆၼၼ်ႉၼႆႉ မၼ်းတေယူႇထႅင်ႈ ၵိူတ်ႇထႅင်ႈၸဵတ်းၸၢတ်ႈၵႂႃႇၼေႃႈ။ ပေႃးၵိူတ်ႇထႅင်ႈၸဵတ်းၸၢတ်ႈယဝ်ႉၵေႃႈ မၼ်းတေဢဝ်ၼိပ်ႉပၢၼ်ႇၵႂႃႇ။ ၼႂ်းဢတွင်းၸဵတ်းၸၢတ်ႈၼႆႉၼႆၵေႃႈ မၼ်းဢမ်ႇႁွတ်ႈထိုင်တီႈ ဢပႄႇသီႇၽုင်ႇၼႆႉ တိုၼ်းၵႂႃႇၵိူတ်ႇသေပွၵ်ႈယဝ်ႉ တေပဵၼ်မိူင်းၵူၼ်းမိူင်းၽီ ဢဝ်ၼိပ်ႉပၢၼ်ႇဝႆႉ။ တႄႇဝႃႈ ဢပႄႇသုၵတိၸိူဝ်းၼၼ်ႉၼႆႉ ငရၢႆးၸိူဝ်းၼၼ်ႉၼႆႉ မၼ်းပိၵ်ႉပႅတ်ႈၽၵ်းတူမၼ်းၵႂႃႇယဝ်ႉ ပေႃးဝႃႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၵႂႃႇၼေႃႈ။ ဢၼ်ပဵၼ်ၼၢင်းၵီႇတႃႇၵေႃးသမီႇၼႆႉ ပဵၼ်သေႃးတႃႇပၼ်ႇပုၵ်ႉၵူဝ်ႇယဝ်ႉသေ ၵမ်းၼႆႉသမ်ႉၶိုၼ်းယွၼ်းႁဵတ်းရႁၢၼ်း ႁဵတ်းၽိၵ်ႉၶုၼီႇ ၶဝ်ႈၼႂ်းသႃႇသၼႃႇ။ ပေႃးဝႃႈႁဵတ်းၽိၵ်ႉၶုၼီႇ ၶဝ်ႈၼႂ်းသႃႇသၼႃႇၵႂႃႇယဝ်ႉၼႆ ၵမ်းၼႆႉ မီးဝၼ်းၼိုင်ႈ မၼ်းသမ်ႉၶိုၼ်းမႃးတႆႈၾႆး မိူဝ်ႈဝၼ်းသိၼ်ၸိူင်ႉၼၼ်ၼႆ တႆႈၾႆးတဵၼ်း။ မိူဝ်ႈမၼ်းတႆႈၾႆးတဵၼ်းၼၼ်ႉၼႆၵေႃႈ မၼ်းသမ်ႉၶိုၼ်းမႃးယၵ်ႉတြႃး ဢဝ်ပဵၼ်ဝိပသ်သၼႃႇ ဢဝ်ပဵၼ်ဝိပသ်သၼႃႇ။ ၾႆးၼႆႉ ပေႃးဝႃႈႁဝ်းၸပ်းၼႆ မၼ်းလုၵ်ႉႁိုင်ပူၼ်ႉၵႂႃႇ လုၵ်ႉႁိုင်ပူၼ်ႉၵႂႃႇၼႆ မၼ်းႁူႉႁၼ်သၽေႃးပဵၼ်ပဵၼ်လူႉလူႉမၼ်းၼေႃႈ။ ၸင်ႇဝႃႈ ၾႆးဢၼ်မၼ်းမႆႈယူႇၼၼ်ႉၵေႃႈ မၼ်းဢမ်ႇၸႂ်ႈဝႃႈပဵၼ်ဢၼ်လဵဝ်ၵၼ်ၼႆ မႆႈလိမ်ဝႆႉၸိူင်ႉၼၼ် မၼ်းဢမ်ႇၸႂ်ႈၼေႃႈ။ ဢၼ်မႆႈပူၼ်ႉၵႂႃႇၵေႃႈပူၼ်ႉၵႂႃႇ ဢၼ်သိုပ်ႇမႆႈၵေႃႈၶိုၼ်းသိုပ်ႇမႃးတၢင်းလင်ၼႆ ပဵၼ်လူႉပဵၼ်လူႉ မၼ်းၶိုၼ်းဢဝ်ၾႆးၼႆႉႁဵတ်းတူဝ်ယၢင်ႇမၼ်းၼႆ ယၵ်ႉတူၺ်းတူဝ်ၶၼ်ႇထႃႇ ပဵၼ်ပဵၼ်လူႉလူႉမၼ်းၼႆ သမ်ႉၶိုၼ်းပဵၼ်ရႁၼ်းတႃႇၵႂႃႇၼႆဝႃႈၼႃႇ။ လႆႈဢရႁတ်ႉတမႅၵ်ႉ ဢရႁတ်ႉတၽူဝ်ႇ ပဵၼ်ရႁၼ်းတႃႇၵႂႃႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇၶိုၼ်းသူင်ႇဢူႈဝၢႆးသၢႆငဝ်းသေ ႁေႃးတြႃးၼႄမၼ်း ၸင်ႇဝႃႈ ယေႃး သ ဝတ တတံ သီဝေ ဢမတံ ဢပတံ ဢမတံ ပတံ ဢေၵႁံ ၸီဝိတံ တေယေႃး ပသတေႃး ဢမတံ ပတံ ၼႆ ၽြႃးပဵၼ်ၸဝ်ႈ ၶိုၼ်းႁေႃးၼႄမၼ်း ၵူၼ်းႁဝ်းၼႆႉ ယူႇၼႂ်းလူၵ်ႈလေႃးၵ ပေႃးဝႃႈဢမ်ႇလႆႈႁၼ် ဢမ်ႇႁၼ်ၼိပ်ႉပၢၼ်ႇ ဢမ်ႇႁၼ်ၸိူဝ်ႉၽၼ်းမၵ်ႉၽူဝ်ႇၼိပ်ႉပၢၼ်ႇ ပေႃးၼႆၸိုင်ၼႆႉ ယူႇဢႃႇယုဢသၢၵ်ႈ 100 ပီၵေႃႈ မၼ်းဢမ်ႇမႅၼ်ႈၼႆဝႃႈ။ ပေႃးဝႃႈႁဝ်းႁၼ်ၼႂ်းၼိပ်ႉပၢၼ်ႇ ႁူႉႁၼ်ၸိူဝ်ႉၽၼ်းၼိပ်ႉပၢၼ်ႇ ပေႃးၼႆၸိုင် ဝၼ်းၼိုင်ႈၵူၺ်းၵေႃႈ မၼ်းမႅၼ်ႈယဝ်ႉၼႆ။ ၽြႃးပဵၼ်ၸဝ်ႈ ၶိုၼ်းႁေႃးတြႃးၼႄပၼ်တင်းၼမ် ႁႂ်ႈလႆႈၵူၼ်းတင်းၼမ်ၵေႃႈ လႆႈမီးၽွၼ်းလီမၼ်းၵႂႃႇတင်းၼမ်ၼႆ။ ၸင်ႇဝႃႈ ဢၼ်ၼႆႉ ပိုၼ်းဝတ်ႉထုၸႃႇတၵ ၵိသႃႇၵေႃးတမီႇၼႆႉၼႆႉ မၼ်းသွၼ်ၼႄႁဝ်း ႁႂ်ႈႁဝ်းႁူႉႁၼ်ယွမ်းႁပ်ႉသၽႃႇဝ။ ပေႃးႁဝ်းႁူႉႁၼ်ယွမ်းႁပ်ႉသၽႃႇဝ ပေႃးၼႆၸိုင်ၼႆႉ လွင်ႈလိူတ်ႇလွင်ႈမႆႈ လွင်ႈႁွင်ႉလွင်ႈႁႆႈ သေႃးၵပရိတေႇဝၼေႃႈ တုၵ်ႉၶတေႃးမၼတ်ႉသ လွင်ႈတုၵ်ႉၶတူဝ်တုၵ်ႉၶၸႂ် ၶၢၼ်တူဝ်ၶၢၼ်ၸႂ် ၸိူဝ်းၼၼ်ႉၼႆႉၵေႃႈ မၼ်းတေယုပ်ႈယွမ်းၵႂႃႇ တေဢေႇမၢင်ႇၵႂႃႇ တေႁူင်ႁၢႆၵႂႃႇ တေမွတ်ႇဝွတ်ႈယဵၼ်ႁၢႆၵႂႃႇၼႆ။ ၸိူဝ်းၼႆႉၵေႃႈ မၼ်းပဵၼ်ၽွၼ်းလီသတိပထၢၼ်ႇၼေႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ပေႃးႁဝ်းႁဵတ်းၸွမ်းသတိပထၢၼ်ႇ ပေႃးၼႆၸိုင်ၼႆ ၽွၼ်းလီသတိပထၢၼ်ႇၼၼ်ႉ ႁဝ်းတေလႆႈႁၼ်ၽွၼ်းလီမၼ်း သိုဝ်ႈၼႃႈတၼ်းတႃၵမ်းလဵဝ်ၼင်ႇၵဝ်ႇၼေႃႈ။ မိူဝ်ႈၽွင်းႁဝ်းၼင်ႈတြႃးၸိူဝ်းၼႆႉၼႆ ၸႂ်ႁဝ်းၵေႃႈၵတ်းယဵၼ်။ ပေႃးဝႃႈၵိလေႇသႃႇ လွင်ႈလိူတ်ႇလွင်ႈမႆႈၸိူဝ်းၼႆႉ ဢမ်ႇၶဝ်ႈမႃး ပေႃးဝႃႈၼႆၸိုင်ၼႆ ၸႂ်ႁဝ်းၼႆႉ မၼ်းတိုၼ်းၵတ်းယဵၼ်ၼႆ ဢမ်ႇမီးလွင်ႈမႆႈသင်ၼေႃႈ။ ၸႂ်လေႃးၽၵေႃႈဢမ်ႇမီး ၸႂ်တေႃးသၵေႃႈဢမ်ႇမီး ၸႂ်ဢိတ်ႉသႃႇမိတ်ႉသရိယ ၸႂ်ဢမ်ႇၼႃႇလူဝ်ႇပိူၼ်ႈၸိူဝ်းၼႆႉၼႆၵေႃႈ ပႅၵ်ႉသမ်ႉဝႃႈ မၼ်းပေႃႇပဵၼ်မႃးၼႆၵေႃႈ မၢင်ပွၵ်ႈၵေႃႈ ႁဝ်းၶိုၼ်းမၢတ်ႇတြႃးပႅတ်ႈၼေႃႈ။ ႁဝ်းၶိုၼ်းမၢတ်ႇတြႃး ႁူႉတွင်းၸွမ်းမၼ်းၼႆၵေႃႈ မၼ်းတေၶိုၼ်းယဵၼ်ၵႂႃႇႁၢႆၵႂႃႇ။ ၸင်ႇဝႃႈ ႁဝ်းႁဵတ်းၵၢၼ်တြႃးဝိပသ်သၼႃႇ သတိပထၢၼ်ႇၼႆႉ ႁႂ်ႈႁဝ်းမီးၶတ်းၸႂ် ႁႂ်ႈမီးသတိ ႁႂ်ႈယူႇၸွမ်းၼႂ်းပိတ်ႉၸုပၢၼ်ႇၼေႃႈ ႁႂ်ႈယၵ်ႉတူၺ်းယုၵ်ႉၼၢမ်ႇၶၼ်ႇထႃႇပဵၼ်လု ႁႂ်ႈႁၼ်သၽေႃးတြႃးၸိူဝ်းၼၼ်ႉသေၼႆ ႁႂ်ႈယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်း ၸိူဝ်းမႃးၶဝ်ႈၵၢၼ်တြႃးဝိပသ်သၼႃႇသတိပထၢၼ်ႇ တင်းသဵင်ႈၼႆႉ ႁႂ်ႈလႆႈမီးၺၢၼ်ႇတြႃးၶိုၼ်ႈမႃး ႁႂ်ႈလႆႈပျေႃႇမူၼ်ႈၸွမ်းထမ်းတြႃးသတိပထၢၼ်ႇသေၼႆ ႁႂ်ႈၸဵဝ်းႁူႉႁၼ်ပွင်ႇၸႂ် ထမ်းတြႃးသဵတ်ႈၸႃႇ ႁႂ်ႈၸဵဝ်းဢွၵ်ႇပူၼ်ႉမူၼ်ႉလွတ်ႈတုၵ်ႉၶသင်ႇသႃႇရႃႇ ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉ။